ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 24 ၼႆႉၶႃႈၼေႃႈ၊ ဝၼ်းထီႉ 24 1 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇလွင်ႈတဵၵ်းတဵင် ၼႂ်းၸႄႈဝဵင်းထုင်ႉပူင်း လႄႈ လၢႆၸႄႈဝဵင်း ၼႂ်းမိူင်းတႆးပွတ်းၸၢၼ်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၼႂ်းၸႄႈဝဵင်းႁူဝ်ပူင်းဢွၼ်တၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းႁူဝ်ပူင်းၼႆႉ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈဝၢၼ်ႈမၼ်းၼႆၶႃႈၼေႃႈ။ ပေႃးဝႃႈလႃႈ ၶႃႈႁဝ်းလၢတ်ႈၸိုဝ်ႈဝၢၼ်ႈမၼ်းၵႂႃႇၼႆ သိုၵ်းမိူၵ်ႈၸုမ်းၼႆႉ တေမိူဝ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ႁၢဝ်ႈႁႅင်းလႄႈ တေဢထမ်ႇမ ထၢင်ႇထိူမ်ဝႃႈ ႁဵတ်းႁၢႆႉ ႁဵတ်းမိူၵ်ႈ တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၸိူဝ်းၼႆႉၶႃႈ။ ယွၼ်ႉၼၼ်လႄႈ ၶႃႈႁဝ်းၸၢႆးဝၼ်း တေလၢတ်ႈဢဝ်ၼႂ်းၸႄႈဝဵင်းမၼ်းၵူၺ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼႆႉတႄႉ ႁဝ်းၵေႃႈဝႃႈ မၼ်းမီးလၢႆဝၢၼ်ႈလၢႆဢိူင်ႇၼႆလႄႈ ၶဝ်တေၸွမ်းလၢမ်းယၢပ်ႇ။ ၵွပ်ႈၼၼ်လႄႈ ဢၼ်တီႈၶဝ်လၢမ်းယၢပ်ႇၼၼ်ႉၼႆႉ ႁဝ်းၶႃႈတေလၢတ်ႈဢဝ် ႁႂ်ႈမၼ်းၶိုၵ်ႉၶႅမ်ႉ လႄႈ ႁႂ်ႈမၼ်းၵေႃႈတုမ်ႉတိူဝ်ႉ ဢၼ်ပဵၼ်ၽိူဝ်ႉလူင် ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းထုင်ႉပူင်းၼႆႉ SSPP သိုၵ်းၶူဝ်းၶဵဝ် SSPP ၶဝ် သိုၵ်းၶူဝ်းၶဵဝ် SSPP ၶဝ် ဢထမ်ႇမ ၵဵပ်းသိုၵ်းမႂ်ႇ ႁၢဝ်ႈႁႅင်း ၵဵပ်းသိုၵ်းဢမ်ႇလႆႈ တေၺွပ်းဢဝ်ၵမ်းသိုဝ်ႈၼႆ။ ဢၼ်ၼႆႉပဵၼ်ဢၵျၢင်ႉတၢင်းယၢမ်ႈ ၼႂ်းသိုၵ်းၶူဝ်းၶဵဝ် SSPP ဢၼ်ႁူမ်ႈ UWSA သေ ယူႇႁူမ်ႈႁွမ်းၸွမ်းၵၼ်ဝႆႉ ၼႂ်းမိူင်းတႆးပွတ်းၸၢၼ်းလႄႈ တဝ်ႁႂ်ႈၵူၼ်းမိူင်းၵွတ်ႇၽၢၼ်ယူႇ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ဢၼ်ၶဝ်မႃးႁဵတ်းယူႇၼႆႉၼႆ ၵွပ်ႈသင်လႃႇၼႆ မိူင်းတႆးပွတ်းႁွင်ႇ လႆႈၵွတ်ႇၽၢၼ် လႆႈႁၢမ်း လႆႈပၢႆႈ လႆႈသုမ်းႁိူၼ်းယေး ဢုတ်ႉၸႃႇပႄႇၸေး မူတ်းယဝ်ႉလႄႈ ဢဝ်ႁိူၼ်းယေး ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၶၢႆၵိၼ်ၵမ်ႈပႃႈၼမ် လႆႈၼမ်ယဝ်ႉ ဢမ်ႇၸၢင်ႈၵႂႃႇႁႃ လွၵ်းလၢႆးပၢႆးလႂ် ဢၼ်တႃႇတေႁႃၵိၼ်ယဝ်ႉလႄႈ ၶိုၼ်းမႃးတဝ်ထႅင်ႈ မိူင်းတႆးပွတ်းၸၢၼ်း တႃႇတေဢဝ်လွင်ႈတၢင်းဢၼ်ဝႃႈ ႁဝ်းၵဵပ်းသိုၵ်း ပေႃးၵဵပ်းသိုၵ်းယဝ်ႉ ပိူၼ်ႈဢမ်ႇၶႂ်ႈၵႂႃႇ ပိူၼ်ႈတေပၢႆႈ၊ ပေႃးပိူၼ်ႈပၢႆႈ သမ်ႉတေလႆႈသိမ်းဢဝ် ၶူဝ်းႁိူၼ်းၶူဝ်းယေး ဢုတ်ႉၸႃႇပႄႇၸေးပိူၼ်ႈလႄႈ ႁိူၼ်းယေးပိူၼ်ႈ ၶၢႆၵိၼ် ၸိူဝ်းၼႆႉ ပဵၼ်ဢၵျၢင်ႉတၢင်းယၢမ်ႈ ၼႂ်းၸုမ်းၶူဝ်းၶဵဝ် ၽူႈဢွၼ်ႁူဝ်ၶူဝ်းၶဵဝ် ၼိုင်ႈမီးဢႃႇယႃႇ ၼိုင်ႈၶႅၼ်းငိူဝ်ႈ၊ ၼိုင်ႈပဵၼ်ၸဝ်ႈသိုၵ်းလူင် ၼိုင်ႈၶႅၼ်းငိူဝ်ႈလူင် ဢၼ်ဝႃႈၼၼ်ႉ ပဵၼ်တႄႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶဝ်။ ပေႃးဢၼ်တိုၵ်ႉလႅတ်းတိုၵ်ႉသႅဝ်းၼၼ်ႉ တေပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ၊ ပေႃးသူလႅတ်းသႅဝ်းၼႆ ယႃႇပေဢဝ် ဢၵျၢင်ႉတၢင်းငိူဝ်ႈၵူၼ်းလူင်သူၼၼ်ႉ မႃးသႂ်ႇၼႂ်းႁူဝ်သေ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ၽၢၵ်ႇဝႆႉပၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၼႃႇႁႃႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ပီႈၼွင်ႉၵူၼ်းမိူင်းတႆးၸဵပ်းၵေႃႈ ၵဝ်ၶႃႈၸၢႆးဝၼ်းၵေႃႈ ပဵၼ်ၵူၼ်းမိူင်းတႆးၵေႃႉၼိုင်ႈ၊ ၵဝ်ၶႃႈၵေႃႈၸဵပ်းတႅၼ်း ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸဵပ်းယူႇၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇၸႂ်ႈၸဵပ်းယွၼ်ႉၵူၼ်းမိူင်း၊ ႁဝ်းၸဵပ်းယွၼ်ႉၸုမ်းသိုၵ်းၶူဝ်းၶဵဝ် ဢၼ်ပဵၼ်ၸူင်လူင် ၵႂႃႇၸုင်ၸၼ်ဢဝ် ၸုမ်း UWSA ႁိုဝ်ဝႃႉၶဝ် ၶဝ်ႈမႃးတဝ်ၵဝ်း ၼႂ်းဝၼ်းမိူဝ်ႈၼႆႉ။ တႃႇဝႃႈ SSPP တေလႆႈမီးဢႃႇၼႃႇ ပူၵ်းပွင်ပၼ် ၽဝၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ တိုၼ်းဢမ်ႇမီးလႃးလႃး။ ၵွပ်ႈသင်လႄႈၼႆ မိူဝ်ႈလဵဝ်ၼႆႉ ဢၼ်မီးဢႃႇၼႃႇၼိူဝ်တပ်ႉသိုၵ်း SSPP ႁိုဝ် သိုၵ်းၶူဝ်းၶဵဝ် ဢၼ်ပီႈၼွင်ႉႁဝ်းၶဝ် လႆႈႁူႉၸၵ်းယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ဝႃႉ UWSA ၶဝ်။ ဝႃႉ UWSA ၼႆႉ ႁၢႆႉၼႃႇႁႃႉ ၶႅၼ်ႇၼႃႇႁႃႉၼႆ ဢမ်ႇၸႂ်ႈၶႃႈ။ ၶဝ်မေႃလဵၼ်ႈၸိူင်း ၶဝ်မေႃလဵၼ်ႈၸွမ်းလွၵ်းၸွမ်းလၢႆးမၼ်း မိူၼ်ၸိူင်ႉၼင်ႇဝႃႈ ၶဝ်ဢဝ်လွၵ်းလၢႆး ဢၼ်တႆးတေႃႇတႆး တေၸင်းၵၼ်၊ တႆးတေႃႇတႆး တေမီးၸႂ်မႃႇၼႃႉတေႃႇၵၼ်ၼၼ်ႉ ၶဝ်ႁဵတ်းသင်လႃႇၼႆ တွင်းပီႈၼွင်ႉၶဝ် ႁူႉၶၼ်ၸွမ်းၶႃႈ။ ဢၼ်ၶဝ်မႃးၵဵပ်းသိုၵ်းယူႇၼႆႉၼႆႉ ဢမ်ႇၸႂ်ႈဝႃႈ SSPP ၼၼ်ႉ မီးႁႅင်းၼႃႇ တေလႆႈဢႃႇၼႃႇၼႃႇၼႆ ဢမ်ႇၸႂ်ႈၶႃႈ။ ပေႃးဢမ်ႇမီးႁႅင်းဝႃႉ UWSA ၼႆ ၶိုၼ်းမႃးထႅမ်ပၼ်ႁႅင်းတၢင်းလင်ၼၼ်ႉ တိုၼ်းဢမ်ႇမီးႁႅင်းယဝ်ႉ။ ၵွပ်ႈပိူဝ်ႈဝႃႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၽူႈမီးပၢႆးပိင်ႇၺႃႇ ဢၼ်ၼေႃႇတႅၼ်းၶိူဝ်းႁဝ်းၶဝ် မီးတၢင်းလႅတ်းတၢင်းသႅဝ်းၼၼ်ႉ ပိူၼ်ႈဢမ်ႇၶႂ်ႈႁဵတ်းၵၢၼ်ပေႉၵိၼ်တႆးယဝ်ႉၼႆ ဢၼ်ၼႆႉ ပီႈၼွင်ႉၶဝ် တေလႆႈႁူႉဝႆႉ။ ၵမ်းၼၼ်ႉ မိူၼ်ၸိူင်ႉၼင်ႇဝႃႈ ဢၼ်ၶဝ်ၶိုၼ်ႈပၢင်ၵုမ်ၵၼ်တီႈဝၢၼ်ႈႁႆး ဢၼ်ၼႆႉ တေလႆႈဝႃႈ ပဵၼ်ၸိူင်ႉႁိုဝ်ၸိူင်ႉႁႃၼႆ ထၢင်ႇဝႃႈ မၼ်းတေလီဢမ်ႇလီၶႃႈ၊ ၼိုင်ႈတေၼႃႇၶႅၼ်း ၼိုင်ႈတေၼႃႇသေၼႆႉၵႂႃႇထႅင်ႈၶႃႈ။ ပီႈၼွင်ႉၶဝ် ပႂ်ႉတူၺ်းၶႃႈၼႃႈ။ မိူၼ်ၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၵဵပ်းသိုၵ်း ဢၼ်ဝႃႉ UWSA သင်ႇႁႂ်ႈတႆးၸင်းၵၼ် ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈ။ ၼိုင်ႈ ဢၼ်မိူဝ်ႈလဵဝ်ၼႆႉ ၶဝ်ၵဵပ်းသိုၵ်းႁၢဝ်ႈႁႅင်း ဢမ်ႇၵဵပ်းသိုၵ်းဢမ်ႇလႆႈ ႁႂ်ႈဢဝ်ငိုၼ်းၵႂႃႇသၢင်ႈပၼ် ၼိုင်ႈၵေႃႉ 200 ထိုင် 400 သႅၼ်ၼႆႉ ၽႂ်တေဢဝ်ငိုၼ်းတီႈလႂ်ၵႂႃႇပၼ်ၶႃႈ။ ငိုၼ်းႁႃယၢပ်ႇ ငိုၼ်းႁႃယၢပ်ႇ ႁႃၵိၼ်ယၢပ်ႇ တုၵ်ႉၶပေႃးတၢၼ်ႇၼႆႉ တိုၵ်ႉတေဢဝ်ငိုၼ်းၼၼ်ႉ ၼပ်ႉႁူဝ်ပၢၵ်ႇသႅၼ်မၼ်းၼၼ်ႉ မၼ်းတေၵႂႃႇဢဝ်ၵႃႈလႂ်။ ဢမ်ႇၸႂ်ႈၸုမ်းသိုၵ်းၸူၼ်ၶႃႈလူး၊ ဢမ်ႇၸႂ်ႈၸုမ်းသိုၵ်း ႁဝ်းၶႃႈၵူၼ်းမိူင်း ဢမ်ႇၸႂ်ႈၸုမ်းသိုၵ်းမိူၵ်ႈၶႃႈလူး၊ တေၵႂႃႇတဵၵ်းတဵင်ဢဝ်ငိုၼ်းပိူၼ်ႈတီႈၼၼ်ႈတီႈၼႆႈ လႆႈတီႈလႂ်ၶႃႈလႃႇ။ ဢၼ်ႁဝ်းလႆႈမႃးၼၼ်ႉ ႁဝ်းႁဵတ်းပုၵ်ႇဝႆႉၼိူဝ်လိၼ်ၶႃႈဢေႃႈ။ ၼိူဝ်လိၼ်ႁဝ်းၶႃႈ သမ်ႉပႆႇလႆႈပုၵ်ႇ၊ သူသမ်ႉပေႃးမႃးၵဝ်းယူႇဝူၼ်ႈဝူၼ်ႈ။ ႁဝ်းပုၵ်ႇယဝ်ႉ တေလူဝ်ႇဢဝ်ယူႇယဝ်ႉ သူသမ်ႉမႃးၵဝ်းယူႇဝူၼ်ႈဝူၼ်ႈ။ တေဢဝ်ငိုၼ်းၵႃႈလႂ်၊ တေဢဝ်လွၵ်းလၢႆးပၢႆးမၢၵ်ႈမီးတီႈလႂ်မႃးႁဵတ်း။ ႁဝ်းဢမ်ႇၸႂ်ႈၸုမ်းၵႃႉယႃႈ၊ ႁဝ်းဢမ်ႇၸႂ်ႈၸုမ်းႁုင်ယႃႈ၊ ႁဝ်းဢမ်ႇၸႂ်ႈၵူၼ်းႁဵတ်းယႃႈမဝ်းၵမ်သေ သူင်ႇဢွၵ်ႇၵႂႃႇတၢင်းၼၼ်ႉတၢင်းၼႆႉ တႃႇတေလႆႈငိုၼ်းမႃးငၢႆႈငၢႆႈၶႃႈလူးၼႆ။ ဢၼ်ၼႆႉ ႁႂ်ႈပီႈၼွင်ႉၵူၼ်းမိူင်းၶဝ်ပွင်ႇၸႂ်။ ဢၼ်ၼႆႉ ပဵၼ်တပ်ႉသိုၵ်းၶူဝ်းၶဵဝ်လႄႈ ဝႃႉ UWSA ၶဝ်ဝၢင်းၽႅၼ် တႃႇတေႁဵတ်းႁႂ်ႈၵူၼ်းမိူင်းတႆးၵွတ်ႇၽၢၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဵပ်းသိုၵ်းမႃး ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ်ၼႆႉ ယွမ်းယူႇပႃႈတႂ်ႈပိူၼ်ႈသေ ႁဵတ်းၵၢၼ်ပၼ်ပိူၼ်ႈ။ ၵူၺ်းၵႃႈ သမ်ႉၵိၼ်ၶဝ်ႈတႆး သမ်ႉၸႂ်ႉငိုၼ်းတႆး သမ်ႉဢဝ်လုၵ်ႈလၢၼ်တႆးယူႇၼႆႉ မၼ်းပွင်ႇဝႃႈ ႁဵတ်းသိုၵ်းၼႆႉ ႁဵတ်းသိုၵ်းပႅတ်ႇၵိၼ်ၸၢင်ႈ ၽဵဝ်ႈမူၺ်ႉၸၢဝ်းၶိူဝ်းတူဝ်ၸဝ်ႈၵဝ်ႇ။ မီးၽႂ် မီးၸုမ်းသိုၵ်းၶူဝ်းၶဵဝ် SSPP ဢၼ်ၸိုဝ်ႈမၼ်းၶိုၼ်ႈဝႃႈ ဝၢၼ်ႈႁႆးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ မႂ်းပဵၼ်မေႃလႅၼ်ၼႆ မႂ်းပဵၼ်မေႃလၢတ်ႈ သူၸဝ်ႈၶိုၼ်းၵႂႃႇထတ်းတူၺ်း တီႈၼႂ်းပိုၼ်ႉတီႈသင်သင်ၸိူဝ်းၼၼ်ႉ ၶိုၼ်းၵႂႃႇထတ်းတူၺ်းၶႃႈၼႃႇ ၶိုၼ်းၵႂႃႇထတ်းတူၺ်း ၶိုၼ်းၵႂႃႇထတ်းတူၺ်းၶႃႈ ဝႃႈဢၢႆႈဝၼ်းၼႆႉ မၼ်းလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈလွင်ႈတႄႉ ဢမ်ႇၸႂ်ႈလွင်ႈမၼ်းမႅၼ်ႈၼႆ ၶိုၼ်းၵႂႃႇထတ်းတူၺ်းလီလီၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းထုင်ႉပူင်းၼႆႉ တႄႇၸႃႉၵဵပ်းမႃးၼႆႉ ၶၢဝ်းတၢင်းတေလႆႈလိူၼ်ဢဝ်ၶႃႈၼႆႉ တေတဵမ်လိူၼ်ဢဝ်ၶႃႈၼႆႉ။ ဢမ်ႇလႆႈၵူၼ်း ၵူၼ်းၼၼ်ႉၵေႃႈပၢႆႈ ၵူၼ်းၼၼ်ႉ ၵူၼ်းၼုမ်ႇၼၼ်ႉၵေႃႈ ဢမ်ႇႁတ်းယူႇႁိူၼ်း ၵိုတ်းတႄႉၵူၼ်းထဝ်ႈလႄႈလုၵ်ႈဢွၼ်ႇၼႆႉၶႃႈၼႆႉ။ ၵမ်းၼႆႉ လုၵ်ႈဢွၼ်ႇၼႆႉၵေႃႈ ဢမ်ႇၸႂ်ႈလုၵ်ႈဢွၼ်ႇဢသၢၵ်ႈယႂ်ႇၶႃႈ၊ လုၵ်ႈဢွၼ်ႇ 4 ၶူပ်ႇလူင်းတႂ်ႈၼႆႉ ၸွင်ႇလႆႈယူႇႁိူၼ်းၶႃႈ။ ပေႃး 5 ၶူပ်ႇၶိုၼ်ႈၼိူဝ်ၼႆႉ SSPP ၶဝ်ဢဝ်ထႅင်ႈၶႃႈ။ သိုၵ်းၶူဝ်းၶဵဝ်ၶဝ်ၵဵပ်းၵႂႃႇထႅင်ႈ။ ဢၼ်ၶဝ်လၢတ်ႈတႄႉ ၵႂၢမ်းႁၢင်ႈလီၶႃႈဢေႃႈ၊ တေဢဝ်ၵႂႃႇသွၼ်ႁဵၼ်းဢိူဝ်ႈ၊ တေဢဝ်ၵႂႃႇသွၼ်ပၢႆးပိင်ႇၺႃႇဢိူဝ်ႈ။ ယူႇၸွမ်းပေႃႈၸွမ်းမႄႈပိူၼ်ႈ လႆႈသွၼ်ႁႃႉ ပၢႆးပိင်ႇၺႃႇ။ ပေႃးဢမ်ႇမီးမႂ်းမႃးတဝ်ႈၵဝ်ႇၼၼ်ႉ ပၢႆးပိင်ႇၺႃႇ ယူႇၸွမ်းပေႃႈၸွမ်းမႄႈပိူၼ်ႈၼႆႉ တေလႆႈၵိၼ်လီၼုင်ႈလိူင်ႁေ ဢၼ်မႂ်းၵႂႃႇၶိုၼ်ႈႁူင်းႁဵၼ်း ဢၼ်မႂ်းလၢတ်ႈယူႇၼၼ်ႉဢေႃႈ။ ၵူၺ်းၵႃႈ ၵႂၢမ်းလၢတ်ႈႁၢင်ႈလီၵူၺ်းဢေႃႈ ၶိုၼ်ႈႁူင်းႁဵၼ်း။ ၵူၺ်းၵႃႈ ၶိုၼ်ႈႁူင်းႁဵၼ်းၼၼ်ႉၵေႃႈ ၶိုၼ်ႈတီႈလႂ်၊ ၶိုၼ်ႈႁွတ်ႈပၢင်သၢင်းမၼ်း မႂ်းတေၵႂႃႇႁႃတၢႆ မႂ်းတေပၢင်သၢင်းဝႃႈ လွၵ်းလၢႆးပၢႆးပိင်ႇၺႃႇတႆးၼၼ်ႉ မီးၵူႈတီႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးၶႃႈႁဝ်းလၢတ်ႈၼႆ မၼ်းတေၵႂႃႇတုမ်ႉတိူဝ်ႉႁႅင်းဢိတ်းၶႃႈ။ ၵဝ်ၶႃႈႁႂ်ႈမၼ်းတုမ်ႉတိူဝ်ႉႁႅင်းႁႅင်း ၵဝ်ၶႃႈႁႂ်ႈမၼ်းမီးလွင်ႈမူၼ်ႉမႄး။ ဢၼ်လွင်ႈသႄႉၼႄး ဢၼ်ဝႃႈၼႆႉ ပေႃးဝႃႈမီးလွင်ႈမူၼ်ႉမႄးၼႆ မၼ်းတေဢမ်ႇမီးမႃးထႅင်ႈၶႃႈ လွင်ႈသႄႉၼႄး။ ၵမ်းၼႆႉ ပေႃးဝႃႈ လွင်ႈသႄႉၼႄး ဢၢႆႈမီးမႃးယဝ်ႉ လွင်ႈမူၼ်ႉမႄးဢမ်ႇမီးၵေႃႈ လွင်ႈသႄႉၼႄးၼၼ်ႉ ႁႂ်ႈမၼ်းၵိုတ်းလိုဝ်ႈၼႆ မၼ်းတေဢမ်ႇၵိုတ်းလိုဝ်ႈလႆႈၶႃႈ။ သူၸဝ်ႈဝူၼ်ႉတူၺ်းၶႃႈလႄႈ။ ၵူၼ်းၼိုင်ႈၵေႃႉ ႁဵတ်းၵၢၼ်လဵင်ႉၼႃႈႁိူၼ်းၼၼ်ႉ သၢမ်သီႇၵေႃႉ ပေႃးပဵၼ်မိူင်းႁဝ်း လွၵ်းလၢႆးပၢႆးမၢၵ်ႈမီးၼၼ်ႉ ႁဝ်းတေလႆႈႁႃမႃးၸိူင်ႉႁိုဝ်လႃႇ။ ၼိုင်ႈ ၶဝ်ႈၶႄႇ ၶဝ်ႈၵၢပ်ႇ၊ သွင် ထူဝ်ႇလိၼ်၊ သၢမ် ငႃး၊ သီႇ ၽုၵ်ႇၶဝ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူႁဵတ်းယူႇၼၼ်ႉသမ်ႉ ပေႃႈမႄႈပီႈၼွင်ႉၵူၼ်းမိူင်း လႆႈႁဵတ်းတၢင်းလီတၢင်းငၢမ်းယူႇႁႃႉ။ ၽုၵ်ႇဢဝ်မဵတ်ႉမၼ်းလူင်းလိၼ်ယဝ်ႉ သမ်ႉၵူဝ်ပဵၼ်ပၢင်တိုၵ်း တႃႇတေၵႂႃႇလုမ်းလႃးၼၼ်ႉၵေႃႈ သူပေႃးႁၢမ်ႈႁႄႉပိူၼ်ႈဢွၵ်ႇဝၢၼ်ႈယူႇယဝ်ႉ။ ၵမ်းၼႆႉ သမ်ႉတေမႃးၵဵပ်းၶွၼ်ႇ ယွၼ်းငိုၼ်း ၵဵပ်းသိုၵ်း။ ပေႃးဢမ်ႇမီးၵူၼ်းပၼ်ၵေႃႈ တေလႆႈဢဝ်ငိုၼ်းၵႃႈၼၼ်ႉၵႃႈၼႆႉ။ ယႃႇပေဝႃႈ ႁူဝ်ပၢၵ်ႇသႅၼ်မၼ်း ႁူဝ်သိပ်းသႅၼ်မၼ်း ယင်းႁႃယၢပ်ႇဢိူဝ်ႈ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်း။ ႁဵတ်းသင်လႄႈ မႂ်းဢမ်ႇမႃးပဵၼ်ၵူၼ်းမိူင်း ႁႂ်ႈႁဵတ်းတူၺ်းလႃႇ။ ႁဵတ်းသင်လႄႈ မႂ်းဢမ်ႇမႃးသိုဝ်ႉၸၢၵ်ႈ ထႆႁေ ၵွၵ်းၼႃႈလိၼ်ၼႆႉ ၽုၵ်ႇႁႃၵိၼ်တူၺ်းလႃႇ။ တၢင်းတုၵ်ႉၶ တၢင်းယၢပ်ႇၽိုတ်ႇ ဢၼ်မႂ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼႆႉ မႂ်းလၢတ်ႈဢဝ်ၵႂၢမ်းႁၢင်ႈလီၵူၺ်းဢႃႈ ၼႂ်းသိုၵ်းၶူဝ်းၶဵဝ်ၼႃႇ။ ထၢမ်ဝႃႈ ၸၢႆးဝၼ်းၼႆႉ ႁႅင်းလၢတ်ႈၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း ၵမ်ႈၶႃႈ ဢမ်ႇၸႂ်ႈၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈ။ ၵဝ်ၶႃႈပဵၼ်ၵူၼ်းၼႂ်းမိူင်းတႆးၶဝ်။ ၵဝ်ၶႃႈဢမ်ႇၵႆႉၵႂႃႇယုင်ႈၸွမ်းပိူၼ်ႈမိူင်းၼွၵ်ႈ။ လၢၵ်ႈၼၢၵ်ႈၵွင်ႈၵၢင်ႇပိူၼ်ႈၵေႃႈ မၼ်းၶိုတ်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉလၢတ်ႈယူႇၼႂ်းမိူင်းတႆးလႃႇ။ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇပၼ်တႃႇၵူၼ်းမိူင်းတႆးၶႃႈ ၵူၺ်းၵဝ်ၶႃႈဢမ်ႇပဵၼ်ၵူၼ်းဢွၵ်ႇၶၢဝ်ႇပၼ်တႃႇၵူၼ်းၼွၵ်ႈမိူင်း။ ၵမ်ႈၽွင်ႈထၢမ်မႃးဝႃႈ မိူင်းၼႆႉႁူႉၼႂ်းမိူင်းတႆးၼႆႉၵေႃႈ ၵဝ်ၶႃႈလၢတ်ႈပဵၼ်ၵူၼ်းမိူင်းတႆးၶႃႈ။ ၵဝ်ၶႃႈဢမ်ႇလႆႈမီးပၢႆးပိၺ်ႇၺႃႇသင်။ ၵူၺ်းၵႃႈ ၵူၼ်းလွင်ႈၸဵပ်းၵႅၼ်ႇၼႂ်းႁူဝ်ၸႂ်ၵဝ်ၶႃႈၼၼ်ႉ မၼ်းမီးဝႆႉဢေႃႈ။ ၵွပ်ႈသင်လႄႈ ဢၼ်ၶဝ်ႁဵတ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵဵပ်းသိုၵ်းၼႆႉ တႃႇတေတိုၵ်းဢဝ်ၽူႈၶဵၼ်ၼႆႉ ႁမ်ႉမႃးမၵ်းမၼ်ႈဝႃႈ RCSS ပဵၼ်ၽူႈၶဵၼ်ယူႇၼႆႉ လီၵႂႃႇႁဵတ်းယူႇႁႃႉ သိုၵ်းၸုမ်းၼႆႉ လီၵႂႃႇသႂ်ႇၶူဝ်းၶဵဝ်ႁေ တဝ်ဝၢၼ်ႈတဝ်မိူင်း ယႃႉဝၢၼ်ႈယႃႉမိူင်းယူႇၶႃႈႁႃႉ မဵဝ်းၼႆႉ။ ထၢမ်တူၺ်းၶႃႈလူး။ ပေႃးႁဝ်းၶႃႈဝႃႈသမ်ႉ သူၸဝ်ႈၼႆႉ သႄႉပိူၼ်ႈၼႃႇလူင် ၼႄးပိူၼ်ႈၼႃႇလူင် လူတ်းယွမ်းလႄႈ လွင်ႈၵၢၼ်သႄႉၼႄး။ ႁဵတ်းသင်ႁဝ်းၶႃႈ လူတ်းယွမ်းလွင်ႈၵၢၼ်သႄႉၼႄးသေတႃႉ ၵူၺ်းၵႃႈ လွင်ႈၶီႇၼဵၵ်းတဵၵ်းတဵင်ၼၼ်ႉ ၸွင်ႇမၼ်းလူတ်းယွမ်းလူင်းၶႃႈ။ ဢမ်ႇၶႃႈ။ ၵမ်းၼႆႉ သူၸဝ်ႈ ဢၼ်မေႃတုၵ်းယွၼ်းတီႈဝႃႈ ယႃႇပေသႄႉၼႄးၵၼ်ဝႃႈၼၼ်ႉ ၵႂႃႇတုၵ်းယွၼ်းၽၢႆႇဢၼ်တဵၵ်းတဵင်ၵူၼ်းမိူင်းၼၼ်ႉ ယႃႇပေတဵၵ်းတဵင်ၵူၼ်းမိူင်းၼႆ ၸွင်ႇလႆႈၶႃႈႁႃႉ။ ဢၼ်ၼႆႉၶႃႈၼႃႇ ၶႃႈႁဝ်းၶႂ်ႈထၢမ်ၸိူင်ႉၼႆၶႃႈ။ တီႈမိူဝ်ႈၵဝ်ၶႃႈလဵၵ်ႉတေႃႇယႂ်ႇမႃးၼႆႉ သိုၵ်းၶူဝ်းၶဵဝ် SSPP ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ႁဵတ်းလီပၼ်တႃႇၵူၼ်းမိူင်းၼႆ ၵဝ်ၶႃႈပႆႇႁၼ်။ မိူဝ်ႈယူႇဢဝ်ငဵင်းၶျၢမ်းဢေးၸွမ်းမၢၼ်ႈ မိူင်းတႆးပွတ်းႁွင်ႇ ဢၼ်တီႈၼႂ်းၸႄႈဝဵင်းဢၼ်ၵဝ်ၶႃႈယူႇ ၸႄႈဝဵင်းၼိုင်ႈၼႆႉတႄႉ ယၢမ်ႈဢဝ်ယူႇၶႃႈ ယၢမ်ႈႁဵတ်းလီယူႇ။ ႁဵတ်းလီသင်ဢႃႈၼႆ ႁႂ်ႈမၼ်းလီတႄႉၵေႃႈ ၶွင်မၢၼ်ႈၵေႃႈ ဢမ်ႇပေႉၵိၼ်ၵူၼ်းမိူင်းၶႃႈၼႃႇ မိူဝ်ႈပၢၼ်ၼၼ်ႉ။ ၵွပ်ႈပိူဝ်ႈဢမ်ႇမီးသိုၵ်းၸုမ်းလႂ် ဢမ်ႇမီးသိုၵ်းၸုမ်းလႂ် တႃႇတေလုၵ်ႉၶိုၼ်ႈမႃး၊ မီးၸုမ်းသိုၵ်းၶူဝ်းၶဵဝ် SSPP ၵူၺ်း ဢၼ်ႁႅင်းယႂ်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ မီးၸုမ်းငဵင်းၶျၢမ်းဢေး လၢႆလၢႆၶႃႈ မိူင်းတႆးပွတ်းႁွင်ႇ ဢမ်ႇသုၵ်ႉသၵ်ႉပွၵ်ႈၼၼ်ႉ။ ၵမ်းၼႆႉ လိူဝ်သေဝႃႈ ဢမ်ႇသုၵ်ႉသၵ်ႉယဝ်ႉ SSPP ႁဵတ်းပၼ်သဵၼ်ႈတႃႈသၢႆတၢင်းၵူၼ်းမိူင်းၼႄႇ တီႈၼႆႈၵႂႃႇတီႈၼႆႈမႃးလီ ဢမ်ႇၵဵပ်းၶွၼ်ႇၼႆၼႄႇ ဢမ်ႇၸႂ်ႈၶႃႈ။ ၵဵပ်းၶႃႈဢေႃႈ ၶွၼ်ႇ ယွၼ်းၶႃႈဢေႃႈ ၵူၼ်း ၵူၺ်းၵႃႈ မၼ်းဢမ်ႇႁႅင်းၼႃႇထၢၼ်ႇ မိူဝ်ႈပၢၼ်ၼႃႈၽႃႉလႄႈ သိုၵ်းပူဝ်ႇပွၵ်ႈပဵၼ်မႃး သိုၵ်းၵူဝ်းၵၢင်ႉ သိုၵ်း TNLA ၸႃႉၼႆ သိုၵ်းၵူဝ်းၵၢင်ႉလႄႈ သိုၵ်း TNLA ၼႆႉ တိုဝ်ႉပေႃႇပွၵ်ႈပဵၼ်မႃးၵူၺ်း။ တီႈလင်ၸုမ်း SSPP တႄႉတႄႉၶႃႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်မႃးတီႈလင် SSPP ၼႆႉ ပဵၼ်သင်လႃႇၼႆ ဝႃႉၵေႃႈမႃးတီႈလင် TNLA ၵေႃႈမႃးတီႈလင် MNDAA ၵေႃႈမႃးတီႈလင် ၸႃႉၼႆ ၶဝ်မႃးတီႈလင်လၢႆလၢႆၶႃႈၼႃႇ၊ ၶဝ်မႃးတီႈလင်လၢႆလၢႆ။ ၵူၺ်းၵႃႈ ႁဵတ်းသင်လႄႈ ၵၢၼ်ပၢႆးပူၵ်းပွင်ပၼ် ၼႂ်းၼႃႈတီႈၶဝ် ဢၼ်ဢုပ်ႉပိူင်ႇၼၼ်ႉၼႆ ၶဝ်လႆႈၼမ်ႁေ SSPP ၶဝ်ၵႂၢင်ႈသေ SSPP ၶဝ်ဢမ်ႇပၼ်သိုၵ်းမၢၼ်ႈပေႉၵိၼ်ၵူၼ်းမိူင်းလႄႈ ၶဝ်ႁဵတ်းတႃႇၵူၼ်းမိူင်းၸိူဝ်ႉၶိူဝ်းၶဝ် လႆႈတဵမ်တဵမ်ထူၼ်ႈထူၼ်ႈၼၼ်ႉမႄႈ။ ပဵၼ်သင်ႁႃႉ ၽူႈဢွၼ်ႁူဝ်မၼ်းမီးပၢႆးပိင်ႇၺႃႇႁႃႉ၊ ၽူႈဢွၼ်ႁူဝ်မၼ်းလႆႈႁပ်ႉ လွင်ႈၵႂႃႇၵိၼ်ၸၢင်ႈ ၸုမ်းသိုၵ်းမၢၼ်ႈႁေ ၸုမ်းသိုၵ်းဝႃႉ ၸုမ်းသိုၵ်းၶႄႇၶဝ်ၼႆႉ ဢၼ်ၼႆႉၶႃႈၼႃႇ။ ၸုမ်းသိုၵ်းၶႄႇၶဝ်ၼႆႉ ဢၼ်ၼႆႉမၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈၶႃႈႁဝ်းလၢတ်ႈၵႂႃႇၼႆသမ်ႉဝႃႈ မႂ်းပေႁူႉၼႃႇလႃႇၼႆ ႁူႉၶႃႈဢေႃႈ လွင်ႈၵၢၼ်မိူင်းတႆး။ ၵွပ်ႈပိူဝ်ႈဝႃႈ မီးၵူၼ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် မီးၼမ်ၼႃႇၶႃႈ ၼႂ်းမိူင်းတႆး။ ၵူၺ်းၵႃႈ ပိူၼ်ႈဢမ်ႇႁတ်းလၢတ်ႈ မိူၼ်ၸိူင်ႉၵဝ်ၶႃႈ ၸၢႆးဝၼ်း ၶဝ်ဢမ်ႇယူႇတီႈလွတ်ႈၽေးၶႃႈ။ ပေႃးဝႃႈ ၶဝ်လၢတ်ႈယဝ်ႉၼႆ လၢတ်ႈတီႈယူႇၶဝ်ပႃးၵေႃႈ ဢမ်ႇလႆႈထႅင်ႈၶႃႈ ၸိူဝ်းၼႆႉ။ ၵူၼ်းမိူင်းတႆးႁဝ်းၶႃႈ ၵူႈတီႈ မီးတၢင်းႁူႉ တၢင်းႁတ်းႁၢၼ် တၢင်းၸဵတ်ႉၸႃးၵူႈၵေႃႉ။ ၵွပ်ႈပိူဝ်ႈဝႃႈ တေလႆႈဢဝ်ၶၢဝ်ႇၼႆႉ သူင်ႇတီႈလႂ် တေလႆႈဢဝ်လၢတ်ႈၸိူင်ႉႁိုဝ်ၼႆ မီးၵူႈတီႈၶႃႈ။ ယႃႇပေဝႃႈ ၼႂ်းမိူင်းတႆးပွတ်းၸၢၼ်းၶႃႈ၊ မိူင်းတႆးပွတ်းႁွင်ႇႁဝ်း ၶႅၼ်းၼမ်ၶႃႈဢေႃႈ။ မိူၼ်ၸိူင်ႉႁိုဝ်ၶႃႈလႃႇၼႆ မိူၼ်ၸိူင်ႉၼႆ ၼႂ်းတပ်ႉသိုၵ်းၶူဝ်းၶဵဝ် ဢမ်ႇပၼ်ၶၢဝ်ႇမႃးၶႃႈၼႆ ပၼ်ၶၢဝ်ႇ။ ၵွပ်ႈသင်လႃႇ မၢင်လွင်ႈၼႆႉ ႁဝ်းၶႃႈဢမ်ႇလႆႈလၢတ်ႈဢွၵ်ႇ။ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉၵေႃႈ ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ၊ ၶဝ်ယူႇၼႂ်းၼၼ်ႉၼႆၵေႃႈ ၶဝ်ၵေႃႈႁဵတ်းပၼ်တႃႇ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိုၵ်း SSPP ၶူဝ်းၶဵဝ် မိူၵ်ႈလိူင်ႈၼၼ်ႉ ႁဵတ်းတေႃႇၵူၼ်းမိူင်းႁဝ်းၶႃႈယူႇ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၶဝ်ၵဵပ်းယူႇၼႂ်းထုင်ႉပူင်းၼႆႉ ပႆႇယဝ်ႉပႆႇတူဝ်ႈၶႃႈၼႆႉ။ တိုၵ်ႉၶိတ်ႇသဵၼ်ႈတၢႆဝႃႈ ဝၼ်းၼၼ်ႉဝၼ်းၼႆႉယူႇ။ တေဢွၵ်ႇၵႂႃႇတႄႉတႄႉ ၵႃႈဢမ်ႇပႆႇလႆႈငိုၼ်း ဢၼ်ၵႃႈၸၢင်ႈတီႈဢၼ်ဝႃႈ ၼိုင်ႈၵေႃႉ 200၊ ၼိုင်ႈၵေႃႉ 400 ဢၼ်ဝႃႈၼၼ်ႉ ပႆႇယဝ်ႉလႆႈၶႃႈ။ ၵွပ်ႈပိူဝ်ႈဝႃႈ ပႆႇမီးၵူၼ်းလႄႈ ပႆႇမီးႁႅင်းငိုၼ်းၵေႃႇသၢင်ႈပၼ်ၶဝ်။ ၸိူဝ်းၼႆႉၼႆႉ ဢမ်ႇလူဝ်ႇလႆႈမီးပူႇၵၢင်ႉပူႇႁဵင်ယဝ်ႉၶႃႈ၊ ဢမ်ႇလူဝ်ႇလႆႈမီးၵွၼ်းဢိူင်ႇယဝ်ႉၶႃႈ။ သင်ဝႃႈမီးၼႆၵေႃႈ တိုၼ်းတေတူၵ်းတၢင်းတုၵ်ႉၶယၢပ်ႇၽိုတ်ႇၶဝ်၊ တိုၼ်းတေတူၵ်းတၢင်းၵိၼ်းၸႂ်ၶဝ်။ ဢၼ်ၼႆႉၶႃႈၼႃႇ ပွင်ႇလႅင်းပၼ်ဝႃႈ ႁႂ်ႈၽၢင်ႉသတိတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ဢၢႆႈငိူဝ်ႈၸိူဝ်းၼႆႉၼႆႉ ၶဝ်တေဢဝ်ၸႂ်ႉလွၵ်းလၢႆးငိူဝ်ႈ ဢိူၼ်ဢိူဝ်ႈသဝ်းၼၢဝ်း ဢဵၼ်ယၢဝ်း ပေႉၵိၼ်ၵူၼ်းမိူင်းၵူၺ်း၊ တေဢမ်ႇႁတ်းတေႃႇသူႈၸုမ်းလႂ်ၶႃႈ။ လိူဝ်သေၸုမ်း RCSS ၼႂ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင်ၸုမ်း RCSS ၶႃႈ။ လၢႆးဢွင်ႇပေႉၼၼ်ႉ ပိူၼ်ႈဢမ်ႇၸႂ်ႉၵူၼ်းႁႅင်းၵူၼ်းၶႃႈ၊ ပိူၼ်ႈၸႂ်ႉႁႅင်းပၢႆးပိင်ႇၺႃႇၶဝ် ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈတိုၵ်ႉတေဝႃႈ ႁႅင်းၵူၼ်းဢမ်ႇၵိုင်ႇငၢမ်ဢိူဝ်ႈၼႆတႄႉ သူပႂ်ႉႁပ်ႉမဵဝ်းလဵဝ်ၼႆႉ ႁဝ်းပႂ်ႉႁပ်ႉၼၼ်ႉ တႃႇတေတူၵ်းသုမ်းၼၼ်ႉ မီးသုင်ၶႃႈ။ ႁဝ်းၶႃႈလူဝ်ႇလႆႈပဵၼ်ၽၢႆႇလုၵ်ႉၶွင်ၶဝ်။ ပေႃးႁဝ်းပဵၼ်ၽၢႆႇလုၵ်ႉ ပေႃးၼႆတႄႉ ႁႅင်းသိုၵ်းႁဝ်းၼႆႉ 10 ၼႆႉ ႁႂ်ႈမၼ်းႁပ်ႉလႆႈၵူၼ်း 100 ၼၼ်ႉ ႁဵတ်းၸိူင်ႉႁိုဝ်လႃႇၼႆ။ ဢၼ်ၼႆႉတႄႉ ၽႅၼ်ၵၢၼ်ၼႂ်းတပ်ႉသိုၵ်းသူၸဝ်ႈ တိုၼ်းလႅတ်းသႅဝ်းယူႇ ၵဝ်ၶႃႈဢမ်ႇလူဝ်ႇလႆႈလၢတ်ႈ။ ၵူၺ်းၵႃႈ မၢင်မဵဝ်းၼၼ်ႉ မၼ်းၶူမ်းၼႃႇၶႃႈ။ ပီႈၼွင်ႉၵူၼ်းမိူင်းၵေႃႈ လၢတ်ႈမႃးၼႃႇ ႁဵတ်းသင် RCSS ႁဝ်းၶႃႈၼႆႉ ပႂ်ႉႁပ်ႉမဵဝ်းလဵဝ်ၶႃႈလႃႇ ဢမ်ႇလုၵ်ႉၽွင်ႈၶႃႈႁႃႉ ပီႈၸၢႆးဝၼ်း သင်သင် ပၢႆးပိၺ်ႇၺႃႇ လွင်ႈတၢင်းၸိူဝ်းၼၼ်ႉၸိူဝ်းၼၼ်ႉ RCSS ႁဝ်းၶဝ် တေဢဝ်ပၢႆးပိၺ်ႇၺႃႇ တိုၵ်းဢဝ်ၵူၺ်းၶႃႈၸဝ်ႈ ပီႈၸၢႆးဝၼ်းႁဝ်း ၶိုၼ်းသပ်းလႅင်းၼႄၽွင်ႈၶႃႈလူးၼႆ။ ဢၼ်ၼႆႉၵေႃႈ ၶႃႈဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်းလႄႈ ၵဝ်ၶႃႈၵေႃႈ ယွၼ်းၼွမ်း ဢမ်ႇၸၢင်ႈႁဵတ်းႁိုဝ်သပ်းလႅင်းၶႃႈ။ ဢမ်ႇၸၢင်ႈႁဵတ်းသပ်းလႅင်း။ ၵွပ်ႈၼၼ်လႄႈ ၵဝ်ၶႃႈဢွၵ်ႇမႃးသပ်းလႅင်းႁိုဝ် ၸိူင်ႉၼၼ်ၸိူင်ႉၼႆၼႆႉ ၵေႃႈသပ်းလႅင်းလႆႈ ပဵၼ်ပွတ်းပဵၼ်တွၼ်ႈ ဢၼ်ၶဝ်လၢတ်ႈလႆႈၼၼ်ႉၵူၺ်း။ မၢင်မဵဝ်းၼႆႉ ၶဝ်ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇႁူႉၶႃႈ။ ၼႂ်းၽႅၼ်ၵၢၼ်တပ်ႉသိုၵ်း ၵဝ်ၶႃႈဢမ်ႇလၢတ်ႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵၢၼ်ၵဝ်ၶႃႈ ၵၢၼ်သိုၵ်း။ ပေႃးၵဝ်ၶႃႈလၢတ်ႈၵႂႃႇၼႆ ၼႂ်းၵၢၼ်သိုၵ်းၼၼ်ႉ ပိူၼ်ႈဝၢင်းၽႅၼ်ဝႆႉလီယဝ်ႉ ၵဝ်ၶႃႈၵႂႃႇယုင်ႈၸွမ်းၵေႃႈ ၵဝ်ၶႃႈပဵၼ်ၵူၼ်းၵဝ်းဝႆႉ။ ဢၼ်ၼႆႉ ၵဝ်ၶႃႈပွင်ႇၸႂ်ၶဝ်။ ၵွပ်ႈၼၼ်လႄႈ ၽၢၵ်ႇထိုင် RCSS ၶဝ် ၵူႈၸဝ်ႈၵူႈတူၼ်ၵူႈပႃး ယႃႇဝႆႉသတိမဝ်မၢင်။ တႃႇတေဢွင်ႇပေႉၼၼ်ႉ ဢမ်ႇလူဝ်ႇလႆႈၸႂ်ႉႁႅင်းၵူၼ်းၼမ်၊ ဢမ်ႇလူဝ်ႇလႆႈၸႂ်ႉႁႅင်းလၢၵ်ႈၼၢၵ်ႈၵွင်ႈၵၢင်ႇၼမ်။ မိူၼ်ၸိူင်ႉၼင်ႇ ဢၼ်ထၢမ်မႃးဝႃႈ မိူင်းၼွၵ်ႈပိူၼ်ႈပဵၼ်ၸိူင်ႉႁိုဝ်၊ ယူႇၶရဵၼ်းၼၼ်ႉ ပဵၼ်မိူင်းဢွၼ်ႇဢွၼ်ႇၵူၺ်း၊ ရတ်ႉသျႃးၼၼ်ႉ ပဵၼ်မိူင်းဢၼ်ၶိုၼ်ႈယႂ်ႇတႄႉတႄႉ ႁိူဝ်ႈႁိူင်းတႄႉတႄႉ၊ ႁဵတ်းသင်ဢမ်ႇႁုပ်ႈသိမ်းလႆႈ ၶၢဝ်းတၢင်း 2 ပီပၢႆယဝ်ႉၼႆ။ ဢၼ်ၼႆႉၶႃႈၼႃႇ လွၵ်းလၢႆးပၢႆးပိၺ်ႇၺႃႇ ဢၼ်ၼၼ်ႉ ပိူၼ်ႈၸႂ်ႉပိၺ်ႇၺႃႇၶႃႈဢေႃႈ။ RCSS ၶဝ်ၵေႃႈ လဵပ်ႈႁဵၼ်းၼွၵ်ႈမိူင်းမႃးၼမ်ယဝ်ႉ။ လွၵ်းလၢႆးပၢႆးပိၺ်ႇၺႃႇၼႆႉ တႃႇတေဢွင်ႇပေႉၼၼ်ႉ ၶႃႈႁဝ်းဝူၼ်ႉဝႃႈ ဢမ်ႇယၢပ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ၵဵပ်းသိုၵ်းၵူၼ်းမိူင်း ဢသၢၵ်ႈ 80 ၵေႃႈ တိုၼ်းတေလႆႈသွၼ်ၵၢၼ်။ ပေႃးဝႃႈ မီးယူႇၸွမ်းၵၼ် ၼၢႆးလၢၼ်သွင်ၵေႃႉ တေဢဝ်ၼၢႆးမၼ်းၵႂႃႇ၊ လုၵ်ႈလၢၼ်မၼ်းၼၼ်ႉၵေႃႈ တေလႆႈဢဝ်ၵႂႃႇသွၼ်ၵၢၼ်ၸွမ်း၊ တေလႆႈၵႂႃႇယူႇၼႂ်းတပ်ႉသိုၵ်း။ SSPP ၶဝ်ႁဵတ်းၸိူင်ႉၼႆၼႆႉ မၼ်းပွင်ႇဝႃႈ ဢမ်ႇၶႂ်ႈလီတေႃႇၵူၼ်းမိူင်းၶႃႈ။ ဢၼ်မိပ်ႇငႅၼ်းၵူၼ်းမိူင်း ၵူႈတၢင်းတၢင်းၶႃႈ ၵူႈလွင်ႈလွင်ႈၶႃႈ ဢၼ်ၶဝ်တေႁဵတ်းလႆႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ယႃႇပေမႆႈၸႂ်၊ ယႃႇပေယွမ်းမိူဝ်းပဵၼ်ႇ၊ ယႃႇပေယွမ်းမိူဝ်းထုတ်ႇတူဝ်ၶႃႈ။ ပေႃးသူၸဝ်ႈယွမ်းပေႃးၼႆၸိုင် ၶဝ်တေဢဝ်ဢၵျၢင်ႉတၢင်းယၢမ်ႈ ဢၼ်ၵႅၵ်ႉၵႅၵ်ႉၼႆႉ ႁဵတ်းၵႂႃႇၸွမ်းၵူၼ်းမိူင်းႁဝ်းၶႃႈတိၵ်းတိၵ်း၊ ႁဵတ်းပၼ်တႃႇၵူၼ်းမိူင်းႁဝ်းၶႃႈတိၵ်းတိၵ်း။ ၼိုင်ႈ ပေႃးၺွပ်းပေႃႈမႄႈၵႂႃႇၵေႃႈ လုၵ်ႈလၢၼ်မိူဝ်းပုတ်ႈ။ ဢၼ်ၼႆႉ ၶဝ်လႆႈၸႂ်ဢၼ်ၼႆႉႁေ ၵမ်းၼႆႉ တႃႇတေႁဵတ်းမႃး တႃႇတေၸႂ်ႉတိုဝ်းလွၵ်းလၢႆးၼႆႉလႆႈ မၼ်းလႆႈၽွၼ်းလီတႃႇၼႂ်းၵၢၼ်မိူင်းၶဝ်။ ပေႃးဝႃႈဢဝ်ၵႂႃႇယဝ်ႉ မၼ်းႁဵတ်းၵၢၼ်လႆႈ ၶဝ်မီးၶဝ်ႈလဵင်ႉၵေႃႈ ႁႂ်ႈၶဝ်လဵင်ႉလႄႈ၊ မၼ်းမီးၶဝ်ႈပၼ်ၵိၼ်ၵေႃႈ ႁႂ်ႈမၼ်းႁႃလဵင်ႉလႄႈ။ ဢၼ်ၼႆႉၶဝ် မၼ်းထိုင်တီႈလီ။ ၵူၼ်းႁဝ်းၶႃႈၼႆႉ ႁၵ်ႉၵူႈၵေႃႉ ၼိူဝ်ႉလိူတ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈဢမ်ႇႁၵ်ႉ၊ ႁၵ်ႉၶဝ်။ ၵူၺ်းၵႃႈ ဢၼ်ႁဝ်းႁၵ်ႉၼၼ်ႉ ႁဝ်းတေၵႂႃႇၸွမ်းၸႂ်ဢၢႆႈမိူၵ်ႈၶဝ်ၼၼ်ႉ မၼ်းတေလႆႈၸႂ်ႁဵတ်းၵႂႃႇၸွမ်းပိူင်မိူၵ်ႈမၼ်းတိၵ်းတိၵ်းၶဝ်။ ပီႈၼွင်ႉၶဝ် ၽၢၵ်ႇၸွမ်းၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ၶဝ်ၵဵပ်းႁၢဝ်ႈႁႅင်းၶႃႈ။ ၸဵမ်ၶဝ်ႈ ၸဵမ်ငိုၼ်း ၸဵမ်ၵူၼ်းသိုၵ်း ၸဵမ်သင်ႇၶႃႇၶဝ်ၸိူဝ်းၼႆႉ ၶဝ်တိုၼ်းဢမ်ႇၼပ်ႉယမ်ၶႃႈ။ ၼႂ်းၸႄႈဝဵင်းမိူင်းၵိုင်ၼႆႉ ၵွပ်ႈသင်လႄႈ ၶဝ်ဢမ်ႇၼပ်ႉယမ်၊ ၵွပ်ႈပိူဝ်ႈ ၼႂ်းၸႄႈဝဵင်းမိူင်းၵိုင်ၼႆႉ ပဵၼ်ငဝ်ႈၶၢမ်ႇပိုၼ်ႉသိုၵ်းဝႃႉ UWSA မႃးတင်ႈဝႆႉတီႈၵၢတ်ႇၽုၺ်းၼၼ်ႉ ဢၼ်ဢွၵ်ႇသွၵ်ႈတဝ်ယူႇၼၼ်ႉ ယႃႇၼွမ်းၶႃႈၼေႃႈ၊ ဢၼ်ဢွၵ်ႇသွၵ်ႈတဝ်ယူႇၼၼ်ႉ ၶဝ်တေၸႂ်ႉသိုၵ်းၶူဝ်းၶဵဝ် SSPP မိူၼ်ၸိူင်ႉၼင်ႇ ဢၼ်လၢတ်ႈၵႂၢမ်းတႆးလႆႈ ပဵၼ်ပေႃႈဝႃႉမႄႈတႆး ပေႃႈဝႃႉမႄႈတႆးၸိူဝ်းၼႆႉ ၶဝ်တေႁႂ်ႈလူင်းပိုၼ်ႉတီႈ ဢထမ်ႇမ ၶၼၢတ်ႈၶိုၼ်ႈၼိူဝ်ၵျွင်းမုၼ်ၸဝ်ႈ ႁဵတ်းပၢင်ၵုမ်ၼိူဝ်ၵျွင်းမုၼ်ၸဝ်ႈၼႆႉ တမ်ႈဢမ်ႇထွတ်ႇသွၵ်းတိၼ်ၵေႃႈမီးၶႃႈ ၼႂ်းၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ။ သွင်ပီႈၼွင်ႉၶဝ် ယုမ်ႇယမ်ၶႃႈၼႆႉ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလၢႆၶဝ်ၼႆႉ ႁဵတ်းၸိူင်ႉၼႆၶဝ် ၼႂ်းဝၼ်းမိူဝ်ႈၼႆႉ ၶဝ်တိုၵ်ႉယၢမ်ႈၼပ်ႉယမ်ပုတ်ႉထယူႇႁႃႉ၊ ၶဝ်တိုၵ်ႉႁဵတ်းၵၢၼ်ပုတ်ႉထယူႇႁႃႉ၊ ၶဝ်တိုၵ်ႉပဵၼ်သႃႇသၼႃႇပုတ်ႉ ႁိုဝ် သႃႇသၼႃႇပုတ်ႉထယူႇႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးပဵၼ်ပုတ်ႉထၼႆ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် ဢမ်ႇဝႃႈၵူၼ်းထဝ်ႈၵူၼ်းၵႄႇ ဢမ်ႇဝႃႈသႃႇသၼႃႇ ဢၼ်ဝႆႈၽႃႈလိူင် ႁဝ်းတိုၼ်းၼပ်ႉယမ်ၵူမ်ႈၵွမ်ႈၵၼ်တႃႇသေႇၸႃႉၶႃႈ။ ၵူၺ်းၵႃႈ ၸုမ်းသိုၵ်းဢၼ်ၼႆႉ မီးၵွင်ႈႁေ တႃႇတေပေႉၵိၼ် တႃႇတေၼႄဢႃႇၼႃႇၼိူဝ်ၵူၼ်းမိူင်းၵူၺ်း။ ၸုမ်းသိုၵ်းမိူၵ်ႈလိူင်ႇ ဢၼ်ၶႂၢၵ်ႈၼႃႈတီႈၼႂ်းမိူင်းတႆးႁဝ်းၶႃႈ ပေႃးတဵမ်သဵင်ႈ ၶဝ်ဢမ်ႇႁတ်းႁၢႆႉတေႃႇ ၵူမ်ႈႁူဝ်ပၼ်ပိူၼ်ႈယဵပ်ႇႁေ ပၼ်ပိူၼ်ႈၸႂ်ႉၵိၼ်လဵၼ်ႈယူႇၼႆႉ မၼ်းလီယူႇၶႃႈႁႃႉ။ ဢၼ်ၶဝ်ၸၢႆးဝၼ်းလၢတ်ႈယူႇၼၼ်ႉၼႃႇ ၼႂ်းၸႄႈဝဵင်းမိူင်းၵိုင် ၶၢၼ်းဢဝ်ၵူၼ်းမိူင်း ဢွၵ်ႇတဝ် ႁႂ်ႈႁႃ ၸွပ်ႇသွၵ်ႈႁႃသိုၵ်းၶူဝ်းလၢႆး။ ပေႃးႁၼ်သႂ်ႇသိူဝ်ႈၶူဝ်းလၢႆးယဝ်ႉ ဢမ်ႇမႃးလၢႆးငၢၼ်းပၼ် ဢမ်ႇမႃးပွင်ႇလႅင်းပၼ်ထိုင် ၼႂ်းၸဝ်ႈၸႄႈဝဵင်း ဢၼ်ၸႂ်ႉ ၵူၼ်းဝၢၼ်ႈၵူၼ်းမိူင်း ၵႂႃႇတဝ်သွၵ်ႈ တဝ်ႁႃၶူဝ်းလၢႆးၼၼ်ႉၼႆႉ ပွၵ်ႈမႃးၶိုၼ်း ဢမ်ႇႁၼ်မႃးပွင်ႇလႅင်းပၼ် ပေႃးၼႆၸိုင် ဢၼ်ၼၼ်ႉ ၺႃးတၢမ်ႇတၢႆၶဝ်။ ၵွပ်ႈသင်လႃႇၼႆ ၽႅၼ်ၵၢၼ် SSPP ႁႂ်ႈၵူၼ်းသိုၵ်းၶဝ်ႁဵတ်းၼၼ်ႉ ႁႂ်ႈၵူၼ်းသိုၵ်းၶဝ်ၼၼ်ႉ သႂ်ႇသိူဝ်ႈၶူဝ်းသိုၵ်း RCSS ၵႂႃႇတၢင်းၼၼ်ႉ ႁႄႉၸၢင်ႈလဵပ်ႈ ၵႂႃႇတၢင်းၼၼ်ႉ ၵႂႃႇတၢင်းၼႆႉ ၵူၼ်းပႂ်ႉယၢမ်းၸိူဝ်းၼၼ်ႉ ၵူၼ်းဢၼ်ၶဝ်ၸႂ်ႉၵႂႃႇလဵပ်ႈၼၼ်ႉ ဢမ်ႇမႃးပွင်ႇလႅင်း ၶဝ်တေႁႅမ်တၢႆပႅတ်ႈ။ ဢၢႆႈၼႆႉ ၸုဝၢၼ်ႈၼႆႉ ဢိူင်ႇၼႆႉ ပဵၼ်ၸႂ်သိုၵ်းၶူဝ်းလၢႆးၼႆ ၶဝ်တေမႃးပၼ်တၢမ်ႇ ငိတ်ႈၸၢၵ်ႈၵူၼ်းၼႂ်းဝၢၼ်ႈၼႂ်းဢိူင်ႇၼၼ်ႉ တဵမ်တဵမ်ထူၼ်ႈထူၼ်ႈၶႃႈ။ ဢၼ်ၼႆႉၵေႃႈ ၶႃႈယၢမ်ႈလၢတ်ႈၵႂႃႇယဝ်ႉပွၵ်ႈၼိုင်ႈ ပဵၼ်ၸိူင်ႉႁိုဝ်။ ၵမ်းၼႆႉ မႃးထႅင်ႈ ၼႂ်းၸႄႈဝဵင်းလၢႆးၶႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉ ဝႃႉ UWSA ထႅမ်ႁႅင်းသိုၵ်းလူင်းမႃးထႅင်ႈတင်းၼမ်ၶႃႈ။ ၵွပ်ႈသင်လႄႈ သူင်ႇႁႅင်းသိုၵ်းလူင်းမႃးထႅင်ႈတင်းၼမ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ RCSS ၶဝ် မီးတပ်ႉဝႆႉလၢႆတီႈတႄႉ ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ၶဝ်တေဢဝ်ႁႅင်းသိုၵ်းၼၼ်ႉ ၵွပ်ႈပိူဝ်ႈ ၶဝ်ဢဝ်ႁႅင်းသိုၵ်းထႅမ်မႃးတီႈလၢႆးၶႃႈၼႆႉ ၼမ်သေတၢင်းၵျွၵ်ႉၵူၺ်းတေႃႇလႃႇၼႆႉ တီႈၸႄႈဝဵင်းလၢႆးၶႃႈၼႆႉ ၶဝ်သုမ်းၼမ်တႄႉတႄႉၶႃႈ၊ သုမ်းၼမ်သေတီႈၵျွၵ်ႉၵူႇဢၢင်ႇတေႃႇၵွၼ်ႇၶႃႈ။ ၼႂ်းၸႄႈဝဵင်းလၢႆးၶႃႈ ၸႄႈဝဵင်းၼမ်ႉၸၢင်ၼႆႉ ၼႂ်းၶဵတ်ႇၸၢတ်ႈလႅၼ်လိၼ်ၸပ်းၵၼ် မၼ်းတေပဵၼ် ၼမ်ႉၸၢင် လၢႆးၶႃႈ ယဝ်ႉၵေႃႈ တေၶၢမ်ႈၵႂႃႇတၢင်းၶူဝ်လမ်ၼႆႉ ၼႃႇ။ ဢၼ်ၼႆႉ ၶဝ်သုမ်းၼမ်တႄႉတႄႉ။ ၵွပ်ႈပိူဝ်ႈဝႃႈသင်လႄႈၼႆ ၵႃးၶဝ်ၵႆႉမႃးလမ်လိၼ်ၼႃႇၶႃႈၼႆႉ။ ဢၼ်ၼႆႉ ၶဝ်ထႅမ်ႁႅင်းသိုၵ်းလူင်းမႃးၼမ်သေပိူၼ်ႈၶႃႈ တၢင်းလၢႆးၶႃႈၼႆႉ။ ၽၢၵ်ႇထိုင်ပီႈၼွင်ႉ ၼႂ်းၸႄႈဝဵင်းလၢႆးၶႃႈႁိုဝ် ၼႂ်းၸႄႈဝဵင်းလၢႆးၶႃႈ ဢၼ်ပဵၼ်ၼႄႇၸပ်းၼမ်ႉၸၢင်ၸိူဝ်းၼႆႉၵေႃႈ ဢၼ်သူၸဝ်ႈယူႇၽၢႆႇဢွၵ်ႇတဵင်းၼၼ်ႉ ႁႂ်ႈၶၢႆႉယၢႆႉပၢႆႈၵႂႃႇၽၢႆႇတူၵ်းတဵင်းၵေႃႈလီၶႃႈ။ ၵူၺ်းၵႃႈ တူၺ်းတူၺ်းငဝ်းလၢႆးသေ ၸွင်ႇၶၢႆႉၶႃႈ။ ပေႃးသူၶၢႆႉၼႆ ဝူဝ်းၵႂၢႆး ႁိူၼ်းယေးသူၼၼ်ႉ ၼႂ်းၸုမ်းဢၼ်ၸိုဝ်ႈဝႃႈ ၶူဝ်းၶဵဝ် SSPP ၼၼ်ႉ ဢၼ်ပဵၼ်တႆးတူႉၼၼ်ႉ တေသိမ်းဢဝ်မူတ်းမူတ်းၶႃႈ။ ဝူဝ်းသူၸဝ်ႈ ၵႂၢႆးသူၸဝ်ႈ ၶဝ်တေယိုဝ်းၵိၼ်ပႅတ်ႈၶႃႈ။ မူမႃၵႃၵႆႇသူၸဝ်ႈ ၶဝ်ၵေႃႈတေဢဝ်ၵိၼ်ပႅတ်ႈၶႃႈ။ ၸုမ်းသိုၵ်းၸိူဝ်းၼႆႉ ၶဝ်ဢမ်ႇသိုဝ်ႉၶႃႈ၊ ၶဝ်ဢမ်ႇယွၼ်းၶႃႈ၊ ၶဝ်ဢဝ်ၵိၼ်လၢႆၶဝ်ၼႃႇ။ ဢၼ်ၼႆႉၶႃႈ ၽၢၵ်ႇထိုင်ၶႃႈ။ ၵွပ်ႈပိူဝ်ႈၵၢၼ်ၽၢၵ်ႇထိုင် ၼႂ်းၵမ်းၼႆႉၼႆႉ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ပဵၼ်ၵူၼ်းၵျႃႉၵူၼ်းၵတ်ႉၶႅၼ်ႇလႄႈ ၽၢၵ်ႇထိုင်ၶႃႈ။ ၵွပ်ႈပိူဝ်ႈဝႃႈ လွင်ႈၸဵပ်းၵႅၼ်ႇၼၼ်ႉ ၵဝ်ၶႃႈယၢမ်ႈပူၼ်ႉမႃးလႄႈ ၵဝ်ၶႃႈၸင်ႇဢွၵ်ႇမႃးလၢတ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဝ်ၶႃႈၸင်ႇဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢွၵ်ႇမႃးလၢတ်ႈယဝ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဝ်းၶႃႈပီႈၼွင်ႉၵူၼ်းမိူင်း ဢမ်ႇပဵၼ်ႁူပဵၼ်တႃပၼ်ၵၼ်ၼႆ မၼ်းတေယူႇလႆႈယူႇၶႃႈ ဢမ်ႇယူႇလႆႈၶႃႈ။ ၵွပ်ႈၼၼ်လႄႈ ၶိုၼ်ႈမိူဝ်းၵႂႃႇတၢင်းၸႄႈဝဵင်း မိူင်းၼွင် ၵေးသီး ၸိူဝ်းၼႆႉၵေႃႈ မီးလွင်ႈဢထမ်ႇမတဵၵ်းတဵင်ၶႃႈ ႁၢဝ်ႈႁႅင်းၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်း ၼႂ်းဢိူင်ႇဝၢၼ်ႈၸိင်ႇ သိုၵ်း SSPP ၶဝ်တဵၵ်းတဵင်ၼႆႉ ႁၢဝ်ႈႁႅင်းသေပိူၼ်ႈၶႃႈ။ ၼႄဝႃႈ ၵူၼ်းဝၢၼ်ႈၵူၼ်းသူၼ်ၶဝ် ပဵၼ်ၸႂ် RCSS လဵင်ႉၶဝ်ႈ RCSS လဵင်ႉၶဝ်ႈသိုၵ်းၶူဝ်းလၢႆး ဢမ်ႇပွင်ႇၶၢဝ်ႇပၼ်ၶဝ်ၼႆ မိပ်ႇငႅၼ်းၵူႈလွင်ႈလွင်ႈ မိပ်ႇငႅၼ်းၵူႈလွင်ႈလွင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ပဵၼ်ၽၵ်းၵႃႇၵူၼ်းမိူင်း ဢၼ်ယူႇၼႂ်းဢိူင်ႇဝၢၼ်ႈၸိင်ႇၼၼ်ႉ ပေႃးသူဢမ်ႇၶႂ်ႈတၢႆ ယႃႇပေၵႂႃႇပဵၼ်သၢႆလပ်ႉ ယႃႇပေဢဝ်ၶၢဝ်ႇၵႅၵ်ႉၵႅၵ်ႉ ၵႂႃႇပွင်ႇပၼ်ၶူဝ်းၶဵဝ် ႁႂ်ႈမႃးပေႉၵိၼ်ၵူၼ်းမိူင်းၶိုၼ်းၶႃႈၼႃႈ။ ၵဝ်ၶႃႈတေလၢတ်ႈဝႆႉပၼ်ၼႆႉ မိူၼ်ၸိူင်ႉၼင်ႇ ပူႇၵၢင်ႉပူႇႁဵင် ဢၼ်ၵႂႃႇယူႇၸွမ်းၶူဝ်းၶဵဝ် ႁႂ်ႈလႅတ်းသႅဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵၢၼ်ပိူၼ်ႈယဝ်ႉ သူဢမ်ႇမီးၵႃႈၶၼ်သင်၊ မိူဝ်ႈၵၢၼ်ပိူၼ်ႈပႆႇယဝ်ႉ သူမီးၵႃႈၶၼ် ပုၼ်ႈတႃႇပိူၼ်ႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉၵေႃႈ တူၺ်းၶႃႈလႄႈ၊ မၼ်းၵေႃႈတေပွင်ႇၸႂ်ႁူႉတူဝ်မႃးယဝ်ႉ။ ၵူၺ်းၵႃႈ တႃႇတေ ပေႃးႁဝ်းၶိုၼ်ႈလင်သိူဝ်ဢဝ် တႃႇတေလူင်းလင်သိူဝ်ဢၼ်ဝႃႈၼၼ်ႉ မၼ်းယၢပ်ႇၶႃႈၼႃႈ၊ မၼ်းယၢပ်ႇၶႃႈ ပီႈၼွင်ႉၶဝ်။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပေႃးၶႅမ်ႉလႅပ်ႈ ၼႂ်းပၢႆးယူႇလီၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 22 မိူဝ်ႈၼႂ်းဝၼ်းထီႉ 23 ၼၼ်ႉၶႃႈၼေႃႈ ၸဝ်ႈၼႃႈတီႈၾင်ႇထႆးၶဝ် ယိုတ်းပႅတ်ႈ ပိၼ်ႈပႅတ်ႈမေႃႈၶဝ်ႈ SSPP UWSA ထႅင်ႈ တီႈတၢင်းမိူင်းထႆးၼႆႉၶႃႈၼေႃႈ၊ တီႈတၢင်းမိူင်းထႆး တီႈၸႄႈဝဵင်းၸင်ႇဝၢတ်ႇလိူၺ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၺွပ်းလႆႈယႃႈဢၢႆႉ ယႃႈၶေးလူမ်ႈ 480 ၵီႇလူဝ်ႇၵရမ်ႇၼႆၶႃႈၼေႃႈ။ ႁိမ်းမႄႈၼမ်ႉၶူင် ဢမ်ႇၽိူဝ်းပၢၵ်ႇသွင်ႇ ၸဝ်ႈၶႃႈၼေႃႈ ပၢၵ်ႇသွင်ႇ ၸဝ်ႈၵႃႈလိူဝ်ႇ ပၢၵ်ႇသူမ်ႈၼႆၶႃႈၼၼ်ႉၼေႃႈ ၸင်ႇဝတ်ႇလိူဝ်ႇၼႆၶႃႈ။ ဢၼ်ၼႆႉၵေႃႈ ဢတ်းမႃးၼႂ်းထူႇရဵၼ်းၵႃႈပွင်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၸွမ်း ၸဝ်ႈၼႃႈတီႈၽၢႆႇတႆးပိူၼ်ႈ ဢၼ်လႆႈၵႂၢတ်ႇလၢင်ႉလႄႈ ၽဵဝ်ႈသိမ်းပႅတ်ႈ လွင်ႈၵၢၼ်ၵႃႉယႃႈ သူင်ႇယႃႈမဝ်းၵမ် ဢၼ်ၸုမ်းၶူဝ်းၶဵဝ် UWSA ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈ။ ၶႅမ်ႉလႅပ်ႈတႄႉတႄႉ ယုၵ်ႉယွင်ႈၼမ်ႉၸႂ် ၸဝ်ႈၼႃႈတီႈၽင်ႇထႆးပိူၼ်ႈတႄႉတႄႉၶႃႈ။ လွင်ႈၼႆႉၼႆႉ ပဵၼ်လွင်ႈဢၼ်ပိၼ်ႈပႅတ်ႈမေႃႈၶဝ်ႈၶဝ် ပိၼ်ႈပႅတ်ႈလွၵ်းလၢႆးပၢႆးမၢၵ်ႈမီးၶဝ် ၸိူဝ်းၼႆႉၶႃႈ။ ဢၼ်တီႈၸွမ်းလႅၼ်လိၼ်ၶႅတ်ႈထႆးဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ဢၼ်ပဵၼ်ဝႃႉၶဝ်တေသိမ်းၶိုၼ်း တေပိၵ်ႉႁူမ်ႈတူမ်ႈယႃႈၶဝ် တေဢဝ်တေႃႉသူင်ႇ ၶိူင်ႈႁဵတ်းယႃႈ ၶိူင်ႈၸၢၵ်ႈၾႆး ဢၼ်တီႈပဵၼ်ႁူင်းတူမ်ႈယႃႈ ၸွမ်းၶႅပ်ႇလႅၼ်လိၼ်ၼၼ်ႉ ဢွၵ်ႇႁႂ်ႈမူတ်း ယွၼ်းၶၢဝ်းတၢင်း ၽၢႆႇၸဝ်ႈၼႃႈတီႈထႆး 3 လိူၼ် တႃႇတေၶူၼ်ယၢႆႉဢွၵ်ႇ လွင်ႈႁဵတ်းၽိတ်းပၵ်းပိူင်မၢႆမီႈ ႁူင်းတူမ်ႈယႃႈ ႁူင်းႁူမ်ႇယႃႈ ၸွမ်းလႅၼ်လိၼ်ၼၼ်ႉၼႆႉ ပႂ်ႉတူၺ်းထႅင်ႈၶႃႈ ၸွင်ႇမၼ်းတေပဵၼ်လႆႈ ဢၼ်ၼႆႉၶႃႈၼႃႈ ယိၼ်းၸူမ်းၶႃႈ။ ဢၼ်ၼႆႉၵေႃႈ ႁိုဝ်ၼႃႇႁႄႉ ဢၼ်ၼႆႉ ၶႃႈတေဢမ်ႇလၢတ်ႈၶႃႈၼေႃႈ။ မၼ်းတေပဵၼ်ဝၢၼ်ႈမၼ်းၼႆၶႃႈ။ ပေႃးမၼ်းမီးဝၢၼ်ႈမၼ်းၼႆ ၵူၼ်းဢိူင်ႇပူႇၵၢင်ႉႁိုဝ် ဢမ်ႇၼၼ် ၵူၼ်းဢိူင်ႇမူႇထၢမ် ၸႄႈဝဵင်းၶဝ် ၵူၼ်းဝၢၼ်ႈၵူၼ်းသူၼ်ၶဝ် တေယၢပ်ႇ မိူၼ်ၸိူင်ႉၼၼ် ၼႂ်းၸႄႈဝဵင်းထုင်ႉပူင်းၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်တီႈၼႂ်းၸႄႈဝဵင်းၵေးသီး လႄႈ ၸႄႈဝဵင်းမိူင်းၼွင်ၼၼ်ႉ ၶႃႈႁဝ်းၸင်ႇမႃးသိုပ်ႇပၼ်ထႅင်ႈတွၼ်ႈၼႃႈၶႃႈၼႃႈ။ ဢၼ်ၼႆႉပႂ်ႉထွမ်ႇၶႃႈၼႃႈ။ ယဝ်ႉၵေႃႈ ဢၼ်ၼႆႉတေမီးၶၢဝ်ႇမႃးထႅင်ႈဝႃႈ ဢၼ်ၼႆႉၵၢၼ်တီႈၵႂႃႇတူၵ်းလူင်း ၵႂႃႇဢုပ်ႇဢူဝ်းၵၼ်တီႈမိူင်းၶႄႇၼၼ်ႉၶႃႈၼေႃႈ။ ၶႄႇ တဵၵ်းၸႂ်ႉႁႂ်ႈၵူဝ်းၵၢင်ႉ MNDAA ပၼ် ဢဝ်မိူင်းလႃႈ ဢဝ်ၸႄႈဝဵင်းလႃႈသဵဝ်ႈ ဢၼ်တီႈယိုတ်းမႃး တီႈယိုတ်းမႃးလႆႈတီႈမႃးၼၼ်ႉ ႁႂ်ႈဢဝ်ဢၢပ်ႈပၼ်ၶိုၼ်း ႁႂ်ႈဢဝ်ဢၢပ်ႈပၼ်ၶိုၼ်း မၢၼ်ႈၶိုၼ်း ၼႂ်းၶၢဝ်းတၢင်း 3 လိူၼ် ၼႂ်းၶၢဝ်းတၢင်း 3 လိူၼ် ႁႂ်ႈဢွၵ်ႇ ႁႂ်ႈဝႃႈ ႁႂ်ႈဢွၵ်ႇၼႆၶႃႈၼေႃႈ။ ႁႂ်ႈဝေးလႃးထွၼ်တႁၢၼ် ႁႂ်ႈထွၼ်သိုၵ်းဢွၵ်ႇ ၸၢၵ်ႇၵၢပ်ႈပႆၼႂ်းၶဵတ်ႇပူၵ်းၶွင်ၽိသဵတ်ႇထီႉၼိုင်ႈ။ ဢၼ်ၼႆႉၵေႃႈ သိုၵ်းၶႄႇ ဢၼ်တီႈမၢၼ်ႈလႄႈတင်း သိုၵ်းၵူဝ်းၵၢင်ႉ သိုၵ်းၸၢဝ်းၶိူဝ်းၶဝ် ၵႂႃႇတူၵ်းလူင်းဢုပ်ႇဢူဝ်းၵၼ်တီႈမိူင်းၶႄႇၼၼ်ႉ သိုၵ်းၶႄႇၶဝ် ၽၢႆႇလူင်ပွင်ၸိုင်ႈၶႄႇၶဝ် ႁႂ်ႈသိုၵ်းၵူဝ်းၵၢင်ႉ ထွၼ်ဢွၵ်ႇၼႂ်းၸႄႈဝဵင်းလႃႈသဵဝ်ႈတင်းမူတ်း ႁႂ်ႈၵႂႃႇယူႇတီႈၸႄႈဝဵင်းလဝ်ႉၵႆႇတင်းမူတ်း။ ဝဵင်းလႃႈသဵဝ်ႈၼႆႉ ႁႂ်ႈဢၢပ်ႈပၼ်မၢၼ်ႈၶိုၼ်းတင်းမူတ်းၼႆ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ လွၵ်းလၢႆးပီႈၼွင်ႉၶဝ် ၽႅၼ်ၵၢၼ်ပိူၼ်ႈပဵၼ်ၸိူင်ႉႁိုဝ်ၼႆ ၶိုၼ်းဝူၼ်ႉတူၺ်းလီလီၶႃႈ လွင်ႈၼႆႉၼႃႈ။ ဢၼ်ၼႆႉပဵၼ်ၽွၼ်းလီပုၼ်ႈတႃႇပိူၼ်ႈၵူၺ်းၶႃႈ၊ ဢမ်ႇၸႂ်ႈၽွၼ်းလီပုၼ်ႈတႃႇတႆးႁဝ်း။ ၵွပ်ႈၼၼ်လႄႈ ဢၼ်ပဵၼ်ၽွၼ်းလီပုၼ်ႈတႃႇပိူၼ်ႈၼၼ်ႉၼႆႉ မၼ်းမႃးထိုင်တႄႉတႄႉၶႃႈ။ ၵိၼ်းၸႂ်ဢေႃႈ။ ဢၢပ်ႈပၼ်မၢၼ်ႈၵေႃႈ ပဵၼ်ၶွင်မၢၼ်ႈၵႂႃႇယဝ်ႉ။ ၵူၺ်းၵႃႈ တႆးၶူဝ်းၶဵဝ် SSPP မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ SSPP ၶဝ်ဢမ်ႇမီးယဝ်ႉၶႃႈ။ ၵူၺ်းၵႃႈ ယွၼ်းၶဝ်ႈယွၼ်းငိုၼ်းၼၼ်ႉ ထိုင်တႃႇသေႇ ၵဝ်ၶႃႈဢၢမ်းၵႄႈ။ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇလူဝ်ႇလႆႈသႂ်ႇ ဢမ်ႇလူဝ်ႇလႆႈသၢင်ႈၶႃႈ။ ပေႃးၶဝ်ၵႄႈႁႂ်ႈၶဝ်ၶဝ်ႈမိူဝ်းဢဝ်ၵူၺ်း၊ ပေႃးၶဝ်ၶဝ်ႈမိူဝ်းဢဝ်ၵူၺ်း ႁဝ်းလူဝ်ႇလႆႈတၢင်ႇသိုၵ်းၸုမ်းလႂ်ၵေႃႈ ဢၼ်ဢုပ်ႉပိူင်ႇၼႂ်းၼႃႈတီႈၼၼ်ႉၼႆႉ ႁႂ်ႈတၢင်ႇၶႃႈလႃႈ။ သိုၵ်းၶူဝ်းၶဵဝ်ၸုမ်းၼၼ်ႉ ၵေႃႉၼႆႉပဵၼ်ႁူဝ်ၼႃႈသိုၵ်းၶူဝ်းၶဵဝ် တႃႇတေမႃးဢဝ်ၶဝ်ႈဢဝ်ငိုၼ်း ဢဝ်မႃးၵဵပ်းၶွၼ်ႇၼႆႉ တၢင်ႇၶႃႈ။ ႁႂ်ႈပိူၼ်ႈယိုဝ်းတၢႆပႅတ်ႈၼႃႈ။ ဢၼ်ၼႆႉၵေႃႈ ၶႃႈႁႂ်ႈယိုဝ်းတၢႆပႅတ်ႈၵူၼ်းငိုဝ်ႈၶႃႈၼႃႈ၊ ဢမ်ႇၸႂ်ႈယိုဝ်းတၢႆပႅတ်ႈၵူၼ်းလီ။ ပေႃးၶဝ်ပဵၼ်ၵူၼ်းလီ ၼႂ်းၼႃႈတီႈၸိူဝ်းၼၼ်ႉ ၶဝ်တေဢမ်ႇယၢမ်ႈမိူဝ်းႁႄႉၵင်ႈပၼ်၊ ၶဝ်သမ်ႉတေမိူဝ်းၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းၶဝ်ႈ ႁဵတ်းသင်လႃႇၼႆ။ ဢၼ်ပီႈၼွင်ႉၶဝ် ဝူၼ်ႉႁၼ်ထိုင်ၸိူင်ႉႁိုဝ်ၶႃႈၼႆ ဝူၼ်ႉတူၺ်းလီလီၶႃႈလႄႈ လွင်ႈၼႆႉ။ ပေႃးဝႃႈပီႈၼွင်ႉၶဝ် ဝူၼ်ႉတူၺ်းလီလီယဝ်ႉ ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၵၢၼ်မိူင်းၵၢၼ်သိုၵ်းၼႆႉ ပေႃးႁဝ်းႁဵတ်းပၼ်ၵၢၼ်ၵူၼ်းမိူင်းၵေႃႈ ၵူၼ်းမိူင်းလူဝ်ႇလႆႈလဵင်ႉၶဝ်ႈႁဝ်း၊ ပေႃးႁဝ်းဢမ်ႇႁဵတ်းပၼ်ၵၢၼ်ၵူၼ်းမိူင်းၵေႃႈ ၵူၼ်းမိူင်းဢမ်ႇလူဝ်ႇလႆႈလဵင်ႉၶဝ်ႈႁဝ်းၼႆ။ ၶဝ်ႁဵတ်းတပ်ႉသိုၵ်းမႃးၼႆႉ ႁဝ်းဢမ်ႇလူဝ်ႇလႆႈလဵင်ႉၶဝ်ႈၶဝ် ႁႂ်ႈၶဝ်ႁဵတ်းမိူၵ်ႈတေႃႇႁဝ်းလူး။ ၶဝ်ႁဵတ်းသိုၵ်းၼႆႉ ႁဝ်းလူဝ်ႇလႆႈလဵင်ႉၶဝ်ႈၶဝ် ႁႂ်ႈႁႄႉၵင်ႈပၼ် ၽႅၼ်ႇလိၼ်လႄႈၵူၼ်းမိူင်း ဢၼ်တေမီးၽူႈၶဵၼ်မႃးလုၵ်ႉလၢမ်း ဢၼ်တေပဵၼ်ၽူႈၶဵၼ်ၼၼ်ႉ မႃးႁဵတ်းမိူၵ်ႈတေႃႇၸၢဝ်းၶိူဝ်းႁဝ်းၵႃႈၼၼ်ႉ။ လဵင်ႉၶဝ်ႈၶဝ်ႁေ ၶိုၼ်းႁႂ်ႈၶဝ်ၶူပ်းႁဝ်း၊ လဵင်ႉၶဝ်ႈၶဝ်သေ ႁႂ်ႈၶဝ်မႃးမိူၵ်ႈတေႃႇႁဝ်းၼၼ်ႉ ဢမ်ႇလူဝ်ႇလႆႈလဵင်ႉၶႃႈၼႃႈ ပီႈၼွင်ႉၶဝ် ထွမ်ႇတူၺ်းလီလီၶႃႈ။ ဢၼ်ၼႆႉၵေႃႈ ၶူဝ်းၶဵဝ်မႃးထိုင်မိူင်းၵိုင်လၢႆးၶႃႈၼႆႉ လႆႈပီသွင်ပီ ဝၢၼ်ႈႁၢမ်းဢမ်ႇယွမ်း 30 ထိုင် 40 ဝၢၼ်ႈယဝ်ႉ။ ပေႃးသူတေႁဵတ်းၼႆတႄႉ တႆးႁဝ်းတေပၢႆႈ တေႁၢႆမူတ်းယဝ်ႉ ဝႃႉၶူဝ်းၶဵဝ် SSPP ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ဝႃႉၶူဝ်းၶဵဝ် SSPP ၼႆႉ ဢမ်ႇၶႂ်ႈလၢတ်ႈၵႂၢမ်းၼမ်ဢေႃႈ။ ပေႃးဝႃႉၶူဝ်းၶဵဝ် SSPP ၼႆႉၵေႃႈ မၼ်းၵႅၵ်ႉတႄႉၼၼ်ႉၼေႃႈဝႃႈ။ ၵႃႈမႂ်းၶႂ်ႈဢဝ်တၢင်ႇလူင်းလႃႈ ဢၢႆႈၶဵဝ်ငိူၺ်း။ ပေႃးႁဝ်းမႃးတူၺ်း ၽၢႆႇၶၢဝ်ႇၶဝ်တႅမ်ႈတၢင်ႇၼႆႉတႄႉ ၶူဝ်းၶဵဝ်ၼႆႉ လႅပ်ႈဝၢၼ်ႈတႆးႁဝ်းၶႃႈၼႆႉ တေဢမ်ႇႁၢမ်းလႆႈၶႃႈၼႃႈ။ ၸုမ်းၽၢႆႇပၢႆးယူႇလီၼႆႉၶႃႈဝႃႈၼေႃႈ SSPP လူင်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ SSPP ဢိၼ်ႇၾူဝ်ႇၼႆႉၶႃႈၼေႃႈ 23 1 လိူၼ် ပီ 2025 ၸုမ်းၽၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSPP ၶီႈၶႃႈ UWSA ႁဝ်းလႆႈလူင်းပိုၼ်ႉတီႈ တူၺ်းထိုင် ယူတ်းယႃပၢႆးယူႇလီ ပေႃႈမႄႈၵူၼ်းမိူင်း ပၢႆးယူႇလီၵူၼ်းမိူင်း ၵူၼ်းမိူင်းၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 5 ၵေးသီး ၸႄႈဝဵင်းမၢႆ 42 မိူင်းၼွင် ဝဵင်းမႂ်ႇဝၢၼ်ႈႁႆး ၸဵမ်ၸိူဝ်းၼႆႉယူႇယဝ်ႉ။ ပေႃးႁဝ်းမႃးတူၺ်းၸိူင်ႉၼႆတႄႉ လီဢၢမ်းလီယုၵ်ႉယွင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးႁဝ်းမႃးတူၺ်းတၢင်းႁဵတ်းလႄႈတၢင်းသၢင်ႈၶဝ် ၼႂ်းဝၼ်းမိူဝ်ႈၼႆႉတႄႉ မၼ်းၵႂႃႇၵၼ်ၽႃႉလႄႈလိၼ်။ ဢၼ်တၢင်ႇၶၢဝ်ႇလႄႈ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၵိၼ်ၶဝ်ႈႁဝ်း ၶူပ်းႁဝ်း ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈ ၵႅၵ်ႉတႄႉ ယိၼ်းၸူမ်း မႂ်ႇသုင်ၶႃႈ။